ဢေႃႈၶႃႈ မိူဝ်ႈလဵဝ်ၵၼ်ၼႆႉၵေႃႈ ၶႃႈတေဢွၼ်မႃးတူၺ်းၵုင်းပၼ်ႇၼႆႉၶႃႈၼေႃႈ။ ပေႃးၵူႈပွၵ်ႈတႄႉ ယူႇမိူင်းႁဝ်းတႄႉၵေႃႈ ယၢမ်ႈႁၼ်ၵၼ်ၼမ်ယူႇၼႆႉ ဢမ်ႇႁူႉဝႃႈ မိူဝ်ႈလဵဝ်တႄႉ ပေႃးပဵၼ်တၢင်းၶႃႈတႄႉ ဢမ်ႇမီးဢႃႈၶႃႈၼႃႇ ၵုင်းပၼ်ႇၸိူင်ႉၼႆၶႃႈၼေႃႈ။ ပေႃးၼႃႇ ပေႃးပဵၼ်ၸွမ်းတၢင်းတၢင်ႇတၢင်းတႄႉ ၵေႃႈတိုၵ်ႉတေမီးၼႆ ဢၼ်ၼၼ်ႉတႄႉၵေႃႈ ဢၼ်ၼႆႉၶႃႈၵေႃႈ ဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵူႈၸၢဝ်းၶိူဝ်း တေမႃးတူၺ်းၼႃႇၼေႃႈ။ ဢၼ်ၼႆႉ ပေႃးမႃးတူၺ်းၼႆၼႆႉ ၽုၵ်ႈၸႂ်လႆႈၶိုၼ်း မိူဝ်ႈၽွင်းၼၼ်ႉၼႃႇ မိူဝ်ႈၶၢဝ်းယၢမ်းပဵၼ်ၵၢပ်ႈပၢၼ်ၵုင်းပၼ်ႇၼႃႇၼေႃႈ။ မိူဝ်ႈလဵဝ်တႄႉပိူၼ်ႈ ပေႃးၶႂ်ႈမီးဢႃႈၶႃႈၼေႃႈ ၵုင်းပၼ်ႇဢႃႈ။ ဢေႃႈၶႃႈ မႂ်ႇသုင်ၶႃႈ ၼၼ်ႉၵေႃႈ မီးၵႃႈၼႆႉၵူၺ်းၶႃႈ မႂ်ႇသုင်ၶႃႈ။